မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶေႃႈတၵ်ႉၼႆ ၵဵဝ်ႇၵပ်းလူၺ်ႈလွင်ႈသိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၶႃႈ တေဢဝ်ၶေႃႈတၵ်ႉၼႆ မေႃလူပေႇတၢင်ႇၵႃႇလႃး လၢႆလၢႆၵေႃႉ ၼႂ်းလူၵ်ႈလုမ်ႈၾႃႉၼႆႉႁေၵေႃႈ တေမႃးပၢႆးၼႄပၼ်ပီႈၼွင်ႉၶႃႈ ၵႂႃႇပဵၼ်တွၼ်ႈပဵၼ်တွၼ်ႈၼႆၶႃႈၼႃႇ။ တွၼ်ႈထီႉၼိုင်ႈၼႆႉၶႃႈ ႁဝ်းၶႃႈမႃးထွမ်ႇတူၺ်းၶေႃႈတၵ်ႉၼႆ မေႃလူၸိုဝ်ႈသဵင်ယႂ်ႇ ဢၼ်မီးၸိုဝ်ႈဝႃႈ ၼေႃႉသ်တႃႇတႃႇမုတ်ႉၼႆၶႃႈ။ ၶဝ်ၼႆႉၵေႃႈ လႆႈတၵ်ႉၼႆဝႆႉ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းလူင် ဢၼ်မီးတိုဝ်ႉတၢင်း ၸၢင်ႈၸႂ်ႉတိုဝ်းမၢၵ်ႇလူင်ၼိဝ်းၶလီးယႃး လႄႈ မၢၵ်ႇလူင်ၸိူဝ်ႉမႅင်းရေႃးၵႃႇၼႆၶႃႈဢေႃႈ။ ပၢင်တိုၵ်းလူင်ၼႆႉတႄႉၵေႃႈၼႆ မၼ်းတေၸၢင်ႈတႄႇတီႈပွတ်းဝၼ်းဢွၵ်ႇၵၢင်သေၵေႃႈ မီးတိုဝ်ႉတၢင်းၸၢင်ႈလၢမ်းထိုင်မိူင်းဢမေႇရိၵႃႇ တီႈဝဵင်းလူင်ၼိဝ်းယွၵ်ႉ ဝႃႈၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတွၼ်ႈၼႆႉၵေႃႈ ပဵၼ်လွင်ႈတီႈလီၵူဝ်လီမႆႈၸႂ်ဝႆႉယူႇၶႃႈၼေႃႈ။ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇဝႃႈ ပိူၼ်ႈၸႂ်ႉတိုဝ်းမၢၵ်ႇလူင်ၼိဝ်းၶလီးယႃးမႃးတႄႉတႄႉၼႆတႄႉၵေႃႈ ၼႄႉၼွၼ်းၶႃႈၼေႃႈ ပီႈၼွင်ႉၶႃႈ လႅပ်ႈတေတိူဝ်ႉၶိုၵ်ႉၼမ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ လႄႈ မိူၼ်ၼင်ႇမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇ တီႈဝႃႈမၢၵ်ႇလူင်ၸိူဝ်ႉမႅင်းရေႃးၵႃႇၼႆၵေႃႈ ႁဝ်းၵေႃႈဢမ်ႇႁူႉၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈပူၼ်ႉမႃးၼႆ တၢင်းပဵၼ်ၶူဝ်ႇဝိတ်ႉ 19 ၼႆၵေႃႈ မၼ်းၵေႃႈသမ်ႉပေႃးလီၵူဝ်လီၵၢၵ်ႇၼႃႇၶႃႈၼေႃႈ။ ပေႃးဝႃႈမၼ်းမီးလွင်ႈၸႂ်ႉတိုဝ်း မိူၼ်ၸိူင်ႉၼင်ႇဝႃႈ ပေႃးဝႃႈပွႆႇ ပေႃးဝႃႈၽူႈလႂ်ၽၢႆႇတိူဝ်ႉၺႃးႁႃႉ ဢမ်ႇၼၼ်ၵေႃႈ သုတ်ႇၼူမ်ၺႃးႁႃႉၼႆၵေႃႈ မၼ်းၸၢင်ႈတိူဝ်ႉၶိုၵ်ႉပႃးယူႇလီၵႂႃႇႁိုဝ် တေပဵၼ်ၸိူင်ႉၼၼ်ႁိုဝ်ၼႆ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပႃႇပႃႇဝၢၼ်ႇၵႃႉၶႃႈ ၶဝ်ၼႆႉၵေႃႈ ယၢမ်ႈတၵ်ႉၼႆႁေႃးဝႆႉ ၵဵဝ်ႇလူၺ်ႈလွင်ႈသိုၵ်းၵမ်ႇၽႃႇပွၵ်ႈၵမ်းသၢမ်မိူၼ်ၵၼ်ၼႆၶႃႈ။ ၶဝ်တႄႉၵေႃႈဝႃႈ သိုၵ်းၵမ်ႇၽႃႇပွၵ်ႈၵမ်းသၢမ်ၼႆႉတႄႉၵေႃႈ မၼ်းသမ်ႉပေႃးၶႂ်ႈတႄႇၸႂ်မိူဝ်ႈပၢႆပီ 2025 ၼၼ်ႉယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈၵုၼ်ယူးရူပ်ႉၼႆႉ တိူဝ်းမီးပၼ်ႁႃပတိၶၢတ်ႈမႃးႁႃႉ လွင်ႈသုၵ်ႉသၵ်ႉမႃးႁႃႉ ဝႃႈသင်မႃးႁႃႉ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉမီးၸိုဝ်ႈဝႃႈ ၵုတ်ႉသၼ်ႇ ၵူဝ်ႇမၢၼ်ႇ ဢမ်ႇၼၼ်ၵေႃႈ တီႈႁွင်ႉၵၼ်ဝႃႈ ၼေႃႉသတႃႇတႃႇမုတ်ႉ ၵေႃႉမႂ်ႇၼႆဢေႃႈ။ ၼႆႉၵေႃႈပဵၼ်မေႃလူပေႇတၢင်ႇၵလႃးၸၢဝ်းဢိၼ်းတီးယႃးၶဝ်ၼႆႉၵေႃႈ ယၢမ်ႈတၵ်ႉၼႆဝႆႉ ၵဵဝ်ႇၵပ်းလူၺ်ႈလွင်ႈသိုၵ်းၵမ်ႇၽႃႇ မီးတိုဝ်ႉတၢင်းတီႈတေၸၢင်ႈပဵၼ်မႃး သိုၵ်းၵမ်ႇၽႃႇပွၵ်ႈၵမ်းသၢမ် ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၶေႃႈတၵ်ႉၼႆၶွင်မေႃလူမေႃႁေႃးပေႇတၢင်ႇၶဝ်ၸိူင်ႉၼႆၼေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈၾၢႆႇပၢႆးသၢႆႈၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတေႁၼ်လႆႈဝႃႈ လၢႆလၢႆတီႈလၢႆလၢႆတၢင်း ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵၼ်ၶႃႈၼေႃႈ။ မိူဝ်ႈပူၼ်ႉမႃးၼႆႉ ယူႇတီႈၽူႈၼမ်းၼႂ်းၼေႇတူဝ်ႇၼႆႉၵေႃႈ ယၢမ်ႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ သိုၵ်းၵမ်ႇၽႃႇလူင်ပွၵ်ႈၵမ်းသၢမ်ၼႆႉ မီးတိုဝ်ႉတၢင်းၸၢင်ႈပဵၼ် လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉၵေႃႈ မၼ်းၵေႃႈလႅပ်ႈပဵၼ်လႆႈဝႃႈ လုၵ်ႉမႃးတီႈလွင်ႈၶူႈမိုဝ်းၵၼ် ဝွင်ႈၵၢင်ၶႄႇလႄႈတင်းရတ်ႉသျႃးၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ မႃးတူၺ်းမေႃလူမေႃတူၺ်းတီႈၼႂ်းမိူင်းထႆးလႄႈမိူင်းႁူမ်ႈတုမ်ၼႆၶႃႈဢေႃႈ။ လူင်ပူႇၶျွပ်ႉ ထၢၼ်ႇသမူဝ်ႇၼႆၶႃႈ။ ဢၼ်ၼႆႉၵေႃႈယၢမ်ႈႁေႃးယၢမ်ႈတၵ်ႉၼႆဝႆႉဝႃႈ သိုၵ်းၵမ်ႇၽႃႇလူင်ပွၵ်ႈၵမ်းသၢမ်ၼႆႉ မၼ်းၵေႃႈမီးတိုဝ်ႉတၢင်းၸၢင်ႈပဵၼ်ၼႆၶႃႈဝႃႈၼႃႇ။ မၼ်းၸၢင်ႈပဵၼ်တၢင်းပွတ်းတွၼ်ႈ ၶဝ်ႁွင်ႉဝႃႈၶႄႇၶႃႈၼေႃႈ ၶႄႇႁူမ်ႈမိုဝ်းၵၼ်သေၵေႃႈ ၸၢင်ႈပဵၼ်ပၢင်တိုၵ်းယႂ်ႇလူင်ၶိုၼ်ႈမႃးၸိူင်ႉၼႆၼႃႇ။ ပေႃးဝႃႈၵဵဝ်ႇလူၺ်ႈလွင်ႈၶႄႇၼႆၼႆႉ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၵလႃးၶႃႈၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေႁွင်ႉဝႃႈၵလႃး မိူၼ်ၸိူင်ႉဝႃႈမိူင်းၵလႃးၶဝ်။ ပေႃးဝႃႈပိူၼ်ႈႁူမ်ႈမိုဝ်းၵၼ်သေၵေႃႈ တိုၵ်းၵၼ်ဝႃႈ တိုၵ်းၵၼ်ၵႂႃႇတိုၵ်းၵၼ်မႃးဝႃႈ သင်သိင်ၸိူင်ႉၼႆၼႆႉ မၼ်းၵေႃႈတေၸၢင်ႈယႂ်ႇမႃးဝႃႈ သင်ဝႃႈႁဵတ်းၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆမႃးယဝ်ႉ ပေႃးဝႃႈၼႆၸိုင်ၼႆ မၼ်းၵေႃႈသမ်ႉၸၢင်ႈၽႄႈလူင်းၵႂႃႇ မၼ်းၵေႃႈၸၢင်ႈတိူဝ်ႉၶိုၵ်ႉလူင်းၵႂႃႇၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼႃႇ လၢႆလၢႆမိူင်းတီႈဢၼ်ယူႇဝႆႉတၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၼၼ်ႉ မၼ်းပဵၼ်မိူင်းတီႈဢၼ်ဢွၵ်ႇၼမ်ႉမၼ်းဝႃႈ သင်ဝႃႈႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ပေႃးဝႃႈၼမ်ႉမၼ်းၶိုၼ်ႈဝႃႈ ၵုၼ်ႇၵႃႉတၢင်းၶၢႆဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၵေႃႈ တေၶိုၼ်ႈဝႃႈ ၶၼ်ငိုၼ်းၵေႃႈၸၢင်ႈလူင်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈ မေႃလူဢၼ်မီးၸိုဝ်ႈဝႃႈ ဢီးထိၼႆႉ ဢၼ်ၼႆႉပဵၼ်မေႃလူၵူၼ်းမိူင်းႁူမ်ႈတုမ်ၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉလႅပ်ႈတေႁူႉၸၵ်းယူႇၶႃႈ။ ၶဝ်ၼႆႉၵေႃႈယၢမ်ႈတၵ်ႉၼႆဝႆႉဝႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉၼႆႉ မၼ်းၵေႃႈမီးတိုဝ်ႉတၢင်းၸၢင်ႈႁူပ်ႉထူပ်း ပၢင်တိုၵ်းလူင်ပွၵ်ႈၵမ်းသၢမ် လိူဝ်သေၼၼ်ႉၵေႃႈ ယင်းၸၢင်ႈမီးတိုဝ်ႉတၢင်းႁူပ်ႉထူပ်း ၼမ်ႉထူမ်ႈယႂ်ႇလူင်လူးၵွၼ်ႇယဝ်ႉၼႆၶႃႈၼေႃႈ။ ၽေးသၽႃႇဝၸၢင်ႈႁႅင်း ဝႃႈၼင်ႇၼႆယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်သၢႆငၢႆငဝ်းလၢႆးလူၵ်ႈလုမ်ႈၾႃႉၸိူင်ႉၼႆၶႃႈ။ ဢေႃႈ ပေႃးဝႃႈဢဝ်ပၢႆးသၢႆႈတူၺ်းၵေႃႈ ၸိူင်ႉၼင်ႇဝႃႈၶႃႈၼႃႇ ပွတ်းဝၼ်းဢွၵ်ႇၵၢင်မိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈသုၵ်ႉသၵ်ႉသူၼ်းသိၼ်းသၢၼ်ၵႂႃႇသဵင်ႈမူတ်းယဝ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ မၼ်းပဵၼ်ဝူင်ႈၵၢင်ဢီႇရၢၼ်း လႄႈတင်းဢမေႇရိၵၢၼ်ႇဝႃႈ ဢိတ်ႇသရေးဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉႁမ်ႉၾၢႆႇတၢင်းဢီႇရၢၼ်းၶဝ်ၼႆႉၵေႃႈ ၶဝ်ၵေႃႈတွပ်ႇတူဝ်ႈၶိုၼ်းၶႃႈၼေႃႈ။ ၶဝ်ၵေႃႈဝႃႈ ၶဝ်တႄႉၵေႃႈလၢတ်ႈဝႃႈ ဢၼ်ၶဝ်ပွႆႇမၢၵ်ႇသႂ်ႇဝႃႈသင်ဝႃႈၸိူင်ႉၼႆတႄႉၵေႃႈ ယိူင်းၸူးၼႆႉ ပဵၼ်တီႈတပ်ႉပၢင်သဝ်းၶွင်ဢမေႇရိၵၢၼ်ႇ ႁဵတ်းၼႆဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မၼ်းႁမ်ႉၵႂႃႇတိူဝ်ႉပိုၼ်ႉတီႈ မၢင်တီႈမၢင်တၢင်း ႁဵတ်းၸိူင်ႉၼႆပႃးၼႆႁေလႄႈ မၢင်မိူင်းမၢင်မိူင်း ပိူၼ်ႈၵေႃႈႁမ်ႉပေႃးၶႂ်ႈႁၢၼ်ႉၸႂ်ဢဝ်ၼၼ်ႉၶႃႈၼေႃႈ။ ႁဵတ်းသင်လႄႈ မႃးပွႆႇမၢၵ်ႇမႃးတီႈမိူင်းႁဝ်းလႃႇၼႆ မၼ်းမႃးတိူဝ်ႉၵူၼ်းႁဝ်း မႃးတိူဝ်ႉႁိူၼ်းယေးၶူဝ်းၶွင်တီႈမိူင်းႁဝ်း သင် ႁဵတ်းၼႆ ဢလူဝ်ႇလူဝ်ႇ မိူဝ်ႈလဵဝ်ၼႆႉလႄႈ ပဵၼ်ၸႂ်ၶႃႈၼႃႇ။ ယဝ်ႉၵေႃႈ လွင်ႈဢၼ်ႁိူဝ်းမိၼ်ၼႆႉၶႃႈၼႃႇ ဢၼ်မိၼ်ၵႂႃႇမိၼ်မႃး မိၼ်မႃးမိၼ်ၵႂႃႇလႄႈ ၸိူဝ်းၼႆႉၵေႃႈ တိူဝ်ႉၶိူင်ႈမူတ်းယဝ်ႉၼႆၶႃႈဢေႃႈ။ တၢင်းပွတ်းဝၼ်းဢွၵ်ႇၵၢင်ၼႆႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈ ပီႈၼွင်ႉၶႃႈ။ ထွမ်ႇၸိူင်ႉၼႆၵေႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼႃႇ လွမ်တူၵ်းၸႂ်ႁႅင်းယူႇၵဝ်ႇၶႃႈၼႆႉ ၵေႃႈၶတ်းၸႂ်ႁၵ်ႉပႅင်းၵၼ်ၼမ်ၼမ်ၶႃႈၼေႃႈ။ လုမ်းလႃးတူၺ်းထိုင်ပၢႆးယူႇလီ တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၶႃႈၼႃႇ။ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ တႄႉၵေႃႈလၢၵ်ႇလၢႆးဝႆႉၶႃႈၼႃႇ ထၢင်ႇဝႃႈမီးၼႂ်းၸိုင် မီးၼႂ်းၼင်ဝႃႈ ႁဵတ်းၸိူင်ႉၼႆၵူၺ်းၶႃႈၼေႃႈ။ ဢၼ်တႄႉမၼ်းၵေႃႈမီးၶႃႈ ငူးလူင်တူဝ်ယႂ်ႇယႂ်ႇ လႆၶဝ်ႈၼႂ်းဝၢၼ်ႈၵူၼ်းႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼႆႉၶႃႈၼႃႇ ဢိင်ၼိူဝ်ၾူၼ်တူၵ်းမႃးႁၢဝ်ႈႁႅင်း လၢႆမိုဝ်ႉလၢႆဝၼ်း 2-3 ဝၼ်းယဝ်ႉ ႁဵတ်းၼႆႁေလႄႈ ႁဵတ်းႁႂ်ႈလၢႆလၢႆပိုၼ်ႉတီႈ ၼႂ်းၵုၼ်ပႃႇလီႇ မိူင်းဢိၼ်ႇတူဝ်ႇၼီးသျႃးၼၼ်ႉ ၼမ်ႉထူမ်ႈၶႃႈဢေႃႈ။ ထူမ်ႈၸွမ်းသဵၼ်ႈတၢင်းသၢႆတၢင်းဝႃႈ ထူမ်ႈၸွမ်းၵိဝ်ႇၸွမ်းဝၢၼ်ႈ ႁဵတ်းၸိူင်ႉၼႆႁေၼႆႉ မိူဝ်ႈၽွင်းတီႈၵူၼ်းဝၢၼ်ႈၵူၼ်းမိူင်းၶဝ် သုၵ်ႉသုၵ်ႉသၵ်ႉသၵ်ႉၶႃႈၼေႃႈ ဢွၼ်ၵၼ်ပၢႆႈၼမ်ႉ ၵဵပ်းၶူဝ်းၶွင်ဝႆႉတီႈသုင်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ႁူပ်ႉထူပ်းႁၼ်ငူးလိူမ်တူဝ်ယႂ်ႇယႂ်ႇၶႃႈ။ တၢင်းယၢဝ်းမၼ်းၼႆႉ 5 မဵတ်ႉၶႃႈၼႃႇ လႆၶဝ်ႈမႃးၸွမ်းၵိဝ်ႇၸွမ်းဝၢၼ်ႈၸွမ်းတၢင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ၵေႃႈတူၵ်းဢူၵ်းတူၵ်းၸႂ်ၵၼ်ၼႆၶႃႈ။ ယူႇတီႈၽူႈၶူၼ်ႉၶႂႃႉၶဝ်တႄႉၵေႃႈ လၢတ်ႈဝႃႈ ငူးတီႈဢၼ်ႁူပ်ႉထူပ်းၼႆႉ ပဵၼ်ငူးလိူမ်လၢႆးတၶၢႆႇ ငူးလိူမ်လၢႆးၼၼ်ႉၼႃႇၼေႃႈ ပဵၼ်တူဝ်သတ်းဢၼ်ယူႇၼႂ်းပိုၼ်ႉတီႈမိူင်းဢိၼ်ႇတူဝ်ႇၼီးသျႃး လႄႈ ၵႆႉႁူပ်ႉထူပ်းယူႇ တီႈၵုၼ်ပႃႇလီႇ ၸိူင်ႉၼႆၶႃႈဢေႃႈ။ ၼမ်ႉထူမ်ႈပွၵ်ႈၵမ်းၼႆႉၼႆႉၶႃႈၼႃႇ ၵေႃႈတိူဝ်ႉၶိူၵ်ႈတေႃႇပိုၼ်ႉတီႈဢႅဝ်ႇလႄႇ ၸိုဝ်ႈသဵင်ယႂ်ႇ မိူၼ်ၸိူင်ႉၼင်ႇ ၵူႇတႃႇ လီႇၵႅၼ်ႇ လႄႈတင်း သႃႇၼေႃး လႄႈၸိူင်ႉၼႆ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်တၢင်းႁိူဝ်းသေၵေႃႈ မႃးၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ ၸိူင်ႉၼႆၶႃႈဢေႃႈ။ ဢိၼ်ႇတူဝ်ႇၼီးသျႃးၼႆႉ ပဵၼ်မိူင်းတီႈဢၼ်မီးၵူၼ်းၼမ်ၶႃႈၼေႃႈ ယဝ်ႉၵေႃႈ ၵႆႉၵႆႉထူပ်းၺႃးၽေးသၽႃႇဝ ယူႇၶႂ်ႈဝႃႈ တႃႇသေႇၵူႈပီယဝ်ႉၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၽေးၼမ်ႉထူမ်ႈ ၽေးလိၼ်ၵူၼ်ႇလိၼ်ပင်းဝႃႈ ၽေးလူမ်းလႅင်ႉလူင်ၶဝ်ႈဝႃႈ သင်ဝႃႈၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ NDTV တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ယွၼ်းၼႄထႅင်ႈၵမ်းၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ တူၺ်းၶႃႈလူး မိူၼ်ႁၢင်ႈၼၵႃးလူႇလူႇၶႃႈၼေႃႈ ငူးလၢႆးတူဝ်ၼႆႉၼႆႉၶႃႈၼႃႇ။ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ထၢင်ႇဝႃႈ ပဵၼ်ၼႂ်းၸိုင်ႈၵူၺ်းၼႆၶႃႈၼေႃႈ။ ဢၵျွင်းဝႃႈ ငူးယႂ်ႇငူးလူင်ၵေႃႈမီးယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵၢမ်ႇလီတီႈမိူင်းႁဝ်းဢမ်ႇမီးၶႃႈၼေႃႈ။ မၼ်းပဵၼ်တီႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈဝႃႈၼႆ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။